မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 13 လိူၼ်ထူၼ်ႈထီႉ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ တၢင်းတုၵ်ႉၶ လူင်မိူင်းၵူၼ်းၼႆၼေႃႈ။ ၼႆႉၵေႃႈ မီးမႄႈထဝ်ႈၵေႃႉၼိုင်ႈ ဢႃႇယုလႆႈ 82 ယဝ်ႉၶႃႈ လႆႈလုမ်းလႃးတူၺ်းထိုင် လုၵ်ႈၸၢႆးဢၼ်ပဵၼ်တုၵ်ႉၶိတႃႉၼႆၶႃႈဢေႃႈ။ ပေႃးယဝ်ႉ ႁိူၼ်းဢၼ်တီႈၶဝ်ယူႇသဝ်းဝႆႉၼၼ်ႉၵေႃႈ ပိူၼ်ႈတေမႃးယိုတ်းယဝ်ႉ ၵွပ်ႈပိူဝ်ႈဝႃႈ တိတ်းၼီႈပိူၼ်ႈဝႆႉတင်းၼမ်။ မိူဝ်ႈဝၼ်းထီႉ 11 လိူၼ်ထူၼ်ႈထီႉ 3 ပီ 2025 ၼၼ်ႉ ယူႇတီႈၽူႈသိုဝ်ႇၶၢဝ်ႇၶဝ် လႆႈႁပ်ႉတိူင်ႇလၢတ်ႈဝႃႈ မီးမႄႈထဝ်ႈၵေႃႉၼိုင်ႈ ဢႃႇယုဢသၢၵ်ႈမီး 82 ပီ လႆႈလုမ်းလႃးတူၺ်းထိုင် လုၵ်ႈၸၢႆးၵေႃႉလဵၵ်ႉ ဢၼ်ၺႃးၽေးၵိုင်ႉၵၢင်ႉႁႄၵေႃႈ လႆႈပဵၼ်တုၵ်ႉၶိတႃႉၵႂႃႇ လႆႈၼွၼ်းဝႆႉယူႇတီႈၼိူဝ်ၵူႇမႃး ၶၢဝ်းတၢင်းႁိုင်လၢႆပီယဝ်ႉ။ လုၵ်ႈၸၢႆးၵေႃႉၵၢင်ၼႆႉၵေႃႈ ၸဵမ်မိူဝ်ႈၵေႃႉလဵၵ်ႉၶႃႈ ပဵၼ်ဝႆႉတၢင်းပဵၼ် ၵဵဝ်ႇၵပ်းလူၺ်ႈလွင်ႈ ဢွၵ်းဢေႃ ဢွၵ်းဢေႃၸဵပ်း ႁဵတ်းၼႆၶႃႈဢေႃႈ။ ႁႄၵေႃႈ သမ်ႉၺႃး မိူၼ်ၸိူင်ႉၼင်ႇဝႃႈ ၺႃးၵႃႇၽႃႇ ၺႃးၽေးၵိုင်ႉၵၢင်ႉထႅင်ႈႁႄလႄႈ ႁဵတ်းႁႂ်ႈၶႃတင်းသွင်ၾၢႆႇၼႆႉ ပုတ်းၵႂႃႇပဵၼ်ၵူၼ်းတုၵ်ႉၶိတႃႉၵႂႃႇထႅင်ႈၵေႃႉၼိုင်ႈ ၸိူင်ႉၼႆ။ ၵမ်းၼႆႉ လုၵ်ႈၸၢႆးထႅင်ႈၵေႃႉၼိုင်ႈ လုၵ်ႈၸၢႆးၵေႃႉယႂ်ႇသုတ်းၼၼ်ႉသမ်ႉ ဢဝ်ႁိူၼ်းၶဝ်ၼႆႉၶႃႈၼႃႇ ၵႂႃႇပွင်ႇႁႄၵေႃႈ ၵူႈငိုၼ်းမႃး ဢဝ်ငိုၼ်းမႃး ပေႃးယဝ်ႉၵေႃႈ ၵႂႃႇယူႇတၢင်ႇၸႄႈတွၼ်ႈႁႄၼႆႉ ၵႂႃႇယူႇတၢင်ႇၸႄႈတွၼ်ႈႁႄ ႁိုင်ႁိုင်ၼၢၼ်းၼၢၼ်းမႃးႁိူၼ်း ၵူၺ်းၵႃႈဝႃႈ ဢဝ်ငိုၼ်းၼႆႉမႃးသၢႆႈၼီႈ မႃးတႅၼ်းၼီႈၼၼ်ႉၼႃႇ။ တေႃႇထိုင်မိူဝ်ႈလဵဝ်ၼႆႉၵေႃႈ တၢင်းၾၢႆႇၸဝ်ႈၼီႈၵေႃႈဝႃႈ ပေႃးဝႃႈသူဢမ်ႇမႃးတႅၼ်းၼီႈၶိုၼ်းၵေႃႈ တေယိုတ်းဢဝ်ႁိူၼ်းသူဝႃႈၼႆ ၸဝ်ႈၼီႈၵေႃႈမႃးဝႃႈႁဵတ်းၸိူင်ႉၼႆဢႃႈ။ ၵွပ်ႈၼၼ်လႄႈ မိူဝ်ႈလဵဝ်မႄႈထဝ်ႈၼႆႉတႄႉၵေႃႈ ဝူၼ်ႉၼမ်ၶမ်ၸႂ်ၼႃႇ ဢမ်ႇႁူႉတေလႆႈႁဵတ်းႁိုဝ်ယဝ်ႉၼၼ်ႉၼႃႇၼေႃႈ။ လုၵ်ႈၵေႃႈလူဝ်ႇလႆႈလုမ်းလႃး ႁိူၼ်းၵေႃႈသမ်ႉမႆႈၸႂ် ႁမ်ႉတေၵႂႃႇယူႇတီႈလႂ်ၼႆၶႃႈ။ မႄႈထဝ်ႈၼႆႉတႄႉၵေႃႈ ၸိုဝ်ႈႁွင်ႉဝႃႈ ၼၢင်းၸမ်ပီ ဢႃႇယုလႆႈ 82 ပီ ယူႇသဝ်းဝႆႉတီႈႁိူၼ်းမၢႆ 243/1 မူႇတီႈ 10 ဢိူင်ႇၵၼ်ႇၸူႇ ၸႄႈဝဵင်းမိူင်းသၢမ်ၽၢၼ်ႇ ၸႄႈတွၼ်ႈၽဵတ်ႉၶျပုၼ်းၼႆၶႃႈ။ ဢၼ်ၼႆႉၵေႃႈ ပဵၼ်ႁိူၼ်းတီႈဢၼ်ၵေႃႇသၢင်ႈ မိူၼ်ၸိူင်ႉဢွၵ်ႇၾၢင်ႁၢင်ႈႁိူၼ်းတီႈဢမ်ႇပႆႇသၢင်ႈယဝ်ႉ ႁဵတ်းၸိူင်ႉၼႆၶႃႈ။ ၶဝ်ၼႆႉၵေႃႈ လႆႈယူႇႁူမ်ႈႁွမ်းၸွမ်းၵၼ် သၢမ်ၵေႃႉ ပေႃႈမႄႈလုၵ်ႈၶႃႈ။ ၵေႃႈတေမီးမႄႈၼေႃႈ တေမီးမႄႈႁႄလုၵ်ႈၸၢႆးသွင်ၵေႃႉၼႆၶႃႈဢေႃႈ။ လုၵ်ႈၸၢႆးၵေႃႉၼိုင်ႈၼႆႉ ဢႃႇယုလႆႈ 54 ပီ ထႅင်ႈၵေႃႉၼိုင်ႈသမ်ႉ ဢႃႇယု 53 ပီ။ ၼၢင်းၸမ်ပီၼႆႉၼေႃႈ လၢတ်ႈၼႄဝႃႈ မႄႈထဝ်ႈၼႆႉ မီးလုၵ်ႈတင်းသဵင်ႈတင်းမူတ်းၼႆႉ သၢမ်ၵေႃႉ။ ၵူၺ်းၵႃႈ ဢၼ်ၶဝ်ယူႇၸွမ်းၵၼ်မိူဝ်ႈလဵဝ်တႄႉၵေႃႈ မီးၶဝ်သၢမ်ၵေႃႉမႄႈလုၵ်ႈၼေႃႈ တေလႆႈဝႃႈ သၢမ်ၵေႃႉမႄႈလုၵ်ႈ ႁဵတ်းၸိူင်ႉၼႆၶႃႈ။ ဢၼ်ပဵၼ်လုၵ်ႈၸၢႆးၵေႃႉလဵၵ်ႉၼႆႉ သမ်ႉၺႃးၽေးၵိုင်ႉၵၢင်ႉႁႄၵေႃႈ မၼ်းပဵၼ်တုၵ်ႉၶိတႃႉၵႂႃႇၼၼ်ႉၶႃႈၼႃႇ။ မိူဝ်ႈတႄႇမၼ်းၼႆႉတႄႉၵေႃႈ မိူဝ်ႈၵေႃႉလဵၵ်ႉတႄႉၵေႃႈ မၼ်းၵေႃႈဢမ်ႇပဵၼ်ႁၢင်ႈၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ၺႃးၽေးၵိုင်ႉၵၢင်ႉ မိူဝ်ႈၽွင်းတီႈဢၼ်ႁေႃႈတၢင်းလူတ်ႉၶိူင်ႈသေ သမ်ႉၵႂႃႇတူၵ်းလုၵ်းတူၵ်းလုမ် ၸွမ်းတၢင်းႁဵတ်းၼႆၶႃႈဝႃႈ ႁဵတ်းႁႂ်ႈယဵၼ်းပဵၼ်ၵူၼ်းတုၵ်ႉၶိတႃႉၵႂႃႇၸိူင်ႉၼႆၶႃႈဢေႃႈ။ ၵွပ်ႈၼၼ်လႄႈ မႄႈထဝ်ႈၼႆႉၵေႃႈ လႆႈလုမ်းလႃးတူၺ်းထိုင် လႆႈၸဵတ်ႉတူဝ်ပၼ် လႆႈပိၼ်ႈတူဝ်ပၼ် လႆႈလုမ်းလႃးပၼ် လႆႈပွၼ်ႈၶဝ်ႈ ယဝ်ႉၵေႃႈ မိူၼ်ၸိူင်ႉဝႃႈ ထၢႆႇဝႃႈ ၽၢႆႇဝႃႈ ၸိူင်ႉၼႆ လႆႈတူၺ်းထိုင်မူတ်း ၵွပ်ႈပိူဝ်ႈဝႃႈ ၸွႆႈထႅမ်တူဝ်ၵဝ်ႇ လႆႈပဵၼ်တုၵ်ႉၶိတႃႉ ၼွၼ်းဝႆႉယူႇၼိူဝ်ၵူႇ ႁဵတ်းၼႆၼၼ်ႉၼႃႇၼေႃႈ။ ၵူႈဝၼ်းဝၼ်းၼႆႉ မႄႈထဝ်ႈၼႆႉၵေႃႈ လႆႈတိုၼ်ႇမႃး ၸဵမ်မိူဝ်ႈတီ 3 3 မူင်းၵၢင်ၼႂ် ပိူဝ်ႈမႃးႁၢင်ႈႁႅၼ်းတၢင်းၵိၼ်တၢင်းယမ်ႉပၼ်လုၵ်ႈၸၢႆး ပေႃးယဝ်ႉၵေႃႈ ႁၢင်ႈႁႅၼ်းတၢင်းၵိၼ်လွင်ႈသွမ်းၽြႃး ႁဵတ်းၼႆဢေႃႈ။ သိုပ်ႇၼၼ်ႉၵေႃႈ ၸဵတ်ႉတူဝ်ပၼ် ပဵၼ်ၽႃႈဢွမ်ႈပၼ်လုၵ်ႈၸၢႆး ႁဵတ်းၸိူင်ႉၼႆမႃး ၶၢဝ်းတၢင်းႁိုင်လၢႆပီၼႆၶႃႈ။ တွၼ်ႈတႃႇလုၵ်ႈၸၢႆးၵေႃႉၵၢင်ၼၼ်ႉသမ်ႉ ဢႃႇယုလႆႈ 54 ပီၼေႃႈ။ မိူဝ်ႈၵေႃႉလဵၵ်ႉၵေႃႈ ပဵၼ်တၢင်းပဵၼ် ၵဵဝ်ႇၵပ်းလူၺ်ႈလွင်ႈဢွၵ်းဢေႃ ႁဵတ်းၼႆ ၵွပ်ႈၼၼ်လႄႈ ႁဵတ်းႁႂ်ႈလွင်ႈၵုမ်းထိင်းတူၺ်းထိုင် ဢၼ်ၶိူင်ႈဢၢင်ႇၵႃႇတူဝ်ၶိင်းၵေႃႈ ဢမ်ႇပေႃးလီၶႃႈ။ ၶႅၼ်ၶႃ ၼႃႈဝႃႈ ႁၢင်ႈဝႃႈ ၸိူင်ႉၼႆၵေႃႈ မၼ်းဢမ်ႇပေႃးၵႅၼ်ႇၶႅင်ႁႅင်းလီၼၼ်ႉၶႃႈၼႃႇၼႆ။ လိူဝ်ၼၼ်ႉၵေႃႈ သမ်ႉၺႃးၵႃႇၽႃႇထႅင်ႈ ႁဵတ်းၼႆၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ ၵၢမ်ႇလီႁႄလႄႈ ၶိုၼ်းပႆလႆႈၶိုၼ်း ၸိူင်ႉၼႆၶႃႈဢေႃႈ။ မၼ်းၸၢႆးၵေႃႈ ပဵၼ်ၵူၼ်းႁဵတ်းၵၢၼ်ႁႃငိုၼ်းလဵင်ႉၼႃႈႁိူၼ်းၼႆၶႃႈ။ မၼ်းၸၢႆးတႄႉၵေႃႈ ႁပ်ႉၸၢင်ႈမႄးၶိူင်ႈၸႂ်ႉၾႆးၾႃႉ ၵူၺ်းၵႃႈဝႃႈ ဢမ်ႇၸၢင်ႈႁဵတ်းလႆႈတဵမ်တီႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပဵၼ်တုၵ်ႉၶိတႃႉပႃး ႁဵတ်းၼႆၼၼ်ႉၶႃႈၼႃႇ။ ၵူၼ်းဝၢၼ်ႈၶဝ် ပိူၼ်ႈၵေႃႈမီးၼမ်ႉၸႂ်ဢဵတ်းလူ ႁႄၵေႃႈမႃးပၼ်မႄး ႁဵတ်းၼႆ ၵေႃႈမီးလၢႆးလႆႈၶဝ်ႈမႃးလဵင်ႉၼႂ်းၼႃႈႁေႃတေႃႇႁိူၼ်း ႁဵတ်းၼႆဢေႃႈ။ ၵူၺ်းၵႃႈဝႃႈ မၼ်းၸၢႆးသမ်ႉမႄးထိူင်းၶႃႈၼေႃႈ မၼ်းဢမ်ႇႁဵတ်းလႆႈၼင်ႇၵူၼ်းတၢင်ႇၵေႃႉ ဢၼ်ပိူၼ်ႈမႄးၵမ်းသိုဝ်ႈၼႆလႄႈ ပိူၼ်ႈၵေႃႈဢမ်ႇပေႃးမႃးၸၢင်ႈႁႂ်ႈမႄးၵႃႈႁိုဝ်ၶႃႈ။ မၼ်းၵေႃႈမီးယူႇၵမ်ႈၽွင်ႈ တီႈပိူၼ်ႈဢဵတ်းလူႁေ ၶႂ်ႈႁႂ်ႈမီးငိုၼ်းၶဝ်ႈၼႆလႄႈ ပိူၼ်ႈၵေႃႈမႃးပၼ်မႄး ႁဵတ်းၸိူင်ႉၼႆၶႃႈဢေႃႈ။ ၵူႈၶမ်ႈၶႃႈ လုၵ်ႈၸၢႆးၼႆႉၵေႃႈ တေၵႂႃႇၶီႇလူတ်ႉထိပ်ႇၼေႃႈ။ လုၵ်ႈၸၢႆးဢၼ်ၵေႃႉၵၢင်ၼႆႉၶႃႈၼႃႇ တေၶီႇတင်းလူတ်ႉထိပ်ႇ ႁႄၵေႃႈ ၵႂႃႇယွၼ်းႁူဝ်ပႃဝႃႈ သႂ်ႇပႃ တီႈပေႃႈၵႃႉမႄႈၵႃႉ တီႈၼႂ်းၶႃႈ တီႈၼႂ်းၵၢတ်ႇ ႁႄဢဝ်မႃးပၼ်ၵေႃႉပဵၼ်မႄႈ ႁဵတ်းၽၵ်းလဵင်ႉၵၼ် ၸိူင်ႉၼႆဢေႃႈ။ မၢင်ပွၵ်ႈ ပေႃႈၵႃႉမႄႈၵႃႉပိူၼ်ႈၵေႃႈ ဢီးလူၼေႃႈ ပိူၼ်ႈၵေႃႈ ပၼ်ၽၵ်းဝႃႈ ပၼ်ၶႆႇဝႃႈ ၸိူင်ႉၼႆမႃးၼႆဢေႃႈ။ မႄႈထဝ်ႈလၢတ်ႈၼႄထႅင်ႈဝႃႈ လုၵ်ႈၸၢႆးၵေႃႉယႂ်ႇၼၼ်ႉတႄႉၵေႃႈ ယူႇလီၵိၼ်ဝၢၼ် တဵမ်ထူၼ်ႈယူႇၼၼ်ႉၼႃႇၼေႃႈ ဢမ်ႇၸႂ်ႈၵူၼ်းတုၵ်ႉၶိတႃႉၶႃႈ။ ၵူၺ်းၵႃႈဝႃႈ မိူဝ်ႈလၢႆပီတီႈပူၼ်ႉမႃးၼၼ်ႉသမ်ႉ လႆႈဢဝ်ဝႆႉတီႈလိၼ်ၼႆႉၶႃႈၼႃႇ ၵႂႃႇပွင်ႇ မိူၼ်ၸိူင်ႉၼင်ႇဝႃႈ ၵႂႃႇယွၼ်းၵူႈငိုၼ်းမႃးၵွၼ်ႇႁႄၼႆ ၵႃႈၶၼ်တႄႉၵေႃႈ 300,000 ၼႆၶႃႈဝႃႈ။ မၼ်းၸၢႆးတႄႉၵေႃႈ လၢတ်ႈၼႄတီႈမႄႈမၼ်းဝႃႈ ပေႃးဝႃႈဢဝ်တီႈလိၼ်ၼႆႉ ၵႂႃႇပွင်ႇယဝ်ႉ တေဢဝ်ငိုၼ်းတီႈလႆႈမႃးၼႆႉ ၵႂႃႇလူင်းတိုၼ်းတၢင်ႇၸႄႈတွၼ်ႈႁႄၼႆၼေႃႈ။ ပေႃးဝႃႈလႆႈငိုၼ်းမႃးယဝ်ႉၵေႃႈ တေဢဝ်ငိုၼ်းမႃးသႂ်ႇတႅၼ်းၶိုၼ်းႁႄ ၵေႃႈတေပဵၼ်ၵၢၼ်ငၢၼ်းၵႂႃႇႁႄၼႆၼေႃႈ။ ၵမ်းၼၼ်ႉ မၼ်းၸၢႆးၵေႃႈ ဢွၵ်ႇႁိူၼ်းၵႂႃႇႁိုင်ႁိုင် ပွၵ်ႈမႃးႁိူၼ်းၶိုၼ်းမႃးဢႅဝ်ႇႁႄၼႆယူႇ။ ၵူၺ်းၵႃႈဝႃႈ ဢမ်ႇဢဝ်ငိုၼ်းမႃးသႂ်ႇၼီႈၶိုၼ်း ဢၼ်ပဵၼ်ပေႃႈလဵင်ႉလဝ်းပၢၼ်းၶဝ်ၼၼ်ႉၶႃႈၼႃႇၼေႃႈ တီႈဢၼ်မၼ်းၸၢႆးဢဝ်တီႈလိၼ်ၵႂႃႇပွင်ႇၼၼ်ႉလႄႈၼႆ ႁဵတ်းၼၼ်ႁႄၵေႃႈ တၢင်းၾၢႆႇၸဝ်ႈတီႈၸဝ်ႈၼၼ်ႉၶႃႈၼေႃႈ ၸဝ်ႈငိုၼ်းၶဝ် ပိူၼ်ႈၵေႃႈ ၵႆႉၵႆႉထၢမ်ႁႄၼႆၶႃႈၼႃႇ။ ပိူၼ်ႈၵေႃႈထၢမ်ယဝ်ႉ လၢႆပွၵ်ႈလၢႆၵမ်းၼၼ်ႉၼႃႇ မိူဝ်ႈလႂ်တေမႃးတႅၼ်းၼီႈ မိူဝ်ႈလႂ်သူတေဢဝ်ၼီႈမႃးပၼ် ဝႃႈသင်ဝႃႈၸိူင်ႉၼႆ ႁႄလႄႈ လၢတ်ႈထႅင်ႈဝႃႈ သင်ဝႃႈၽၢႆႇၼႂ်းပီၼႆႉၵေႃႈ ဢမ်ႇယွမ်းဢဝ်ငိုၼ်းမႃးၸၢႆႇၼီႈၼႆၵေႃႈ တေယိုတ်းဢဝ်ႁိူၼ်းယဝ်ႉၼႃႇ တေမႃးယိုတ်းဢဝ်ႁိူၼ်းသူဢဝ်ၼႃႇ ႁဵတ်းၼႆၼၼ်ႉၶႃႈၼႃႇ။ လႄႈ သင်ဝႃႈပဵၼ်ၸိူင်ႉၼၼ်တႄႉတႄႉၼႆ မႄႈထဝ်ႈၵေႃႈ ဢမ်ႇႁူႉတေလႆႈႁဵတ်းႁိုဝ်ၼႃႇၼေႃႈ။ မႄႈထဝ်ႈၵေႃႈ မႆႈၸႂ်ၼႃႇၼႆၼေႃႈ ဢမ်ႇႁူႉဝႃႈတေဢွၼ်လုၵ်ႈၼႆႉၵႂႃႇယူႇတီႈလႂ်ၼႆ။ မိူဝ်ႈလဵဝ်ၼႆႉ ၼႃႈႁေႃတေႃႇႁိူၼ်းၶဝ်ၼၼ်ႉ လႆႈငိုၼ်းၶဝ်ႈၼႆႉ 2,400 ၵႃႈၼၼ်ႉၵူၺ်းၼႆၼေႃႈ။ ငိုၼ်းၼႆႉသမ်ႉ လုၵ်ႉတီႈလႂ်မႃး လုၵ်ႉမႃးတီႈငိုၼ်းၵူၼ်းထဝ်ႈ 800 ယဝ်ႉၵေႃႈ ငိုၼ်းတုၵ်ႉၶိတႃႉ ၼိုင်ႈၵေႃႉလႆႈ 800 ၶႃႈၼေႃႈ။ သၢမ်ၵေႃႉႁူမ်ႈၵၼ်ၵေႃႈ လႆႈ 2,400 ၵႃႈၼၼ်ႉၵူၺ်းၼႆၶႃႈ။ လၢႆးလႆႈတီႈဢၼ်မႄးၶိူင်ႈၸႂ်ႉၾႆးၾႃႉ ဝႃႈသင်ဝႃႈၼႃႇ ၼိုင်ႈလိူၼ်တႄႉၵေႃႈ လႆႈၼႆႉ ဢမ်ႇလၢႆပၢၵ်ႇၵူၺ်းၼၼ်ႉၶႃႈၼႃႇၼေႃႈ။ ဢေႃႈ ပေႃးယဝ်ႉၵေႃႈ မၼ်းဢမ်ႇပေႃးၸႂ်ႉႁႄၼႆၶႃႈ။ ဢေႃႈ မၢင်ပွၵ်ႈမၢင်လႂ်ၵေႃႈ ငိုၼ်းပေႃးၼႆၵေႃႈ လႆႈၵႂႃႇယိမ်ၵူၼ်းတီႈႁူႉၸၵ်းလႄႈ ၸိူင်ႉၼႆ မႃးၸႂ်ႉၵေႃႈမီးႁႄၼႆဢေႃႈ။ ဢေႃႈ ၵမ်းၼၼ်ႉလႄႈ မၼ်းၼၢင်းၵေႃႈ ဢမ်ႇႁူႉဝႃႈတေလႆႈႁဵတ်းၸိူင်ႉႁိုဝ်ယဝ်ႉၼၼ်ႉၶႃႈၼႃႇၼေႃႈ။ ဢေႃႈ လုၵ်ႈၵေႃႈ သမ်ႉလူဝ်ႇလႆႈလုမ်းလႃးႁႄၼႆဢေႃႈ။ မိူဝ်ႈလဵဝ်ၼႆႉ မႄႈထဝ်ႈၼႆႉ တူၺ်းၵႂႃႇတၢင်းလႂ်ၵေႃႈ သမ်ႉပေႃးတၼ်းမူတ်းႁဝ်းၼၼ်ႉၼႃႇၼႆ ဢမ်ႇႁူႉတေလႆႈႁဵတ်းႁိုဝ်။ ပေႃးဝႃႈ ၶႂ်ႈသဵင်ႈသၢႆၸႂ်ၵႂႃႇၵေႃႈ သမ်ႉဢမ်ႇၸၢင်ႈဢႃႈ။ ပေႃးဢမ်ႇမီးမႄႈထဝ်ႈယဝ်ႉ ၽႂ်ဢမ်ႇတေမႃးတူၺ်းလုၵ်ႈလၢၼ်ႁႂ်ႈႁႄၼႆ။ ၵမ်းၼၼ်ႉလႄႈ မႄႈထဝ်ႈတႄႉၵေႃႈ ၶႂ်ႈယွၼ်းတၢင်းၸွႆႈထႅမ် ၽူႈမီးၼမ်ႉၸႂ်ၸေႇတၼႃႇ ၶႅၼ်းတေႃႈ ၸွႆႈထႅမ်ပၼ်ၼႆၶႃႈဝႃႈၼႃႇ။ ၸွႆႈထႅမ်ပၼ်သေၵမ်း ၸိူင်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ မႄႈထဝ်ႈတႄႉၵေႃႈ ဝူၼ်ႉဝႃႈ သင်ၸိူဝ်ႉၼင်ႇဝႃႈ ဢမ်ႇယၢတ်ႇလွတ်ႈလႆႈတႄႉတႄႉၵေႃႈ တေၶၢႆႁိူၼ်းဢၼ်ၶဝ်ယူႇၼၼ်ႉႁေ ဢဝ်ငိုၼ်းၼႆႉၵႂႃႇတႅၼ်းၼီႈ။ ပေႃးဝႃႈၵႂႃႇတႅၼ်းၼီႈ ငိုၼ်းတီႈလိူဝ်ၼၼ်ႉၵေႃႈ တေၵႂႃႇသိုဝ်ႉတီႈလိၼ်ဢၼ်ၵႃႈၶၼ်ထုၵ်ႇထုၵ်ႇပေႃးပေႃးႁေ ၵေႃႈႁဵတ်းႁိူၼ်းလဵၵ်ႉလဵၵ်ႉဢွၼ်ႇ ႁႂ်ႈၶဝ်သၢမ်ၵေႃႉပေႃႈမႄႈလုၵ်ႈ ၸၢင်ႈယူႇ ဝႃႈၼင်ႇၼႆၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈၼေႃႈ ၼၢင်းၸၼ်လႅမ်ၶႃႈ ဢၼ်ပဵၼ် ဢေႃးသေႃးမေႃး ၶႃႈၼေႃႈ ၽူႈၸွႆႈထႅမ်ၼႂ်းမူႇဝၢၼ်ႈၵေႃႈ လၢတ်ႈဝႃႈ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ မၼ်းၼၢင်းၼႆႉၵေႃႈ လႆႈၸွႆႈထႅမ်တူၺ်းလွမ်ၵူၼ်းၼႂ်းၼႃႈႁေႃႁိူၼ်းၼႆႉမႃးယူႇတႃႇသေႇ ပႄႉသမ်ႉဝႃႈ ဢမ်ႇၸႂ်ႈယၢတ်ႈပီႈၼွင်ႉၵၼ်ၵေႃႈယဝ်ႉ။ မၢင်ဝၼ်းမႄႈထဝ်ႈၼႆႉၵေႃႈ လႆႈမႃးႁႃမၼ်းၼၢင်းႁေၵေႃႈ လၢတ်ႈဝႃႈ ၶဝ်ႈသၢၼ်မူတ်း ဢမ်ႇမီးၶဝ်ႈတႃႇတေၵိၼ်ယဝ်ႉ ဢေႃႈၼႆ မၼ်းၼၢင်းၼႆႉၵေႃႈ မႅင်ႇပၼ်ၼၼ်ႉၼႃႇၼေႃႈ။ မၢင်ပွၵ်ႈၵေႃႈ မႃးယိမ်ငိုၼ်း ၵႂႃႇသိုဝ်ႉၶွင်ၵိၼ် ၵႂႃႇသိုဝ်ႉတၢင်းၵိၼ်ပၼ်လုၵ်ႈ တီႈဢၼ်ပဵၼ်တုၵ်ႉၶိတႃႉ ၸိူဝ်းၼႆႉႁေၼႆ ၵူၺ်းၵႃႈဝႃႈ ပေႃးဝႃႈလႆႈငိုၼ်းလိူၼ်ၵူၼ်းထဝ်ႈဢွၵ်ႇမႃးယဝ်ႉၵေႃႈ ဢဝ်မႃးပၼ်ၶိုၼ်း ၸိူင်ႉၼႆဢေႃႈ။ လီဢီးလူတႄႉတႄႉယဝ်ႉၼႆဝႃႈ ၵေႃႈငိၼ်းဢီးလူၶဝ်ၼႃႇၼႆဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶေႃႈမုၼ်းၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉဢွၵ်ႇဝႆႉၼႆၼေႃႈ။ ပီႈၼွင်ႉႁဝ်းၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မိူင်းၵူၼ်းၼႆႉ ဢမ်ႇဝႃႈတေပဵၼ်ၵူၼ်းၶိူဝ်းလႂ် ယူႇဝၢၼ်ႈလႂ် ယူႇမိူင်းလႂ်ၼေႃႈ လွင်ႈတၢင်းတုၵ်ႉၶလူင်ၼႆႉ မၼ်းၵေႃႈဢမ်ႇၸၢင်ႈဝႃႈၶႃႈၼႃႇ။ မၼ်းတေလႆႈဝႃႈ ၽႂ်ၵေႃႈမီးတၢင်းတုၵ်ႉၶ ၽႂ်မၼ်းၼမ်လႄႈဢေႇ ႁဵတ်းၼႆၼေႃႈ။ မိူၼ်ၼင်ႇၸၢတ်ႈပၢၼ်မႄႈထဝ်ႈၼႆႉတႄႉၵေႃႈ ဢႃႇယုၵေႃႈ 80 ပၢႆယဝ်ႉ လုၵ်ႈၵေႃႈသမ်ႉပဵၼ်တုၵ်ႉၶိတႃႉ သမ်ႉမႃးပဵၼ်တင်းသွင်ၵေႃႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ မၢင်ၵေႃႉၵေႃႈဝႃႈ ပဵၼ်ဝူတ်ႈပဵၼ်ၵၢမ်ႇယူႇ ႁဵတ်းၼႆၵေႃႈမီး ၸိူင်ႉၼႆၼႃႇၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼေႃႈ။ ဢၼ်ၼႆႉတႄႉၵေႃႈ ဢဝ်မႃးဢၢၼ်ႇၼႄပၼ်ပီႈၼွင်ႉႁဝ်းၶႃႈၶႃႈၼေႃႈ ႁႂ်ႈလႆႈႁပ်ႉလႆႈႁူႉဝႃႈ မိူင်းၵူၼ်းၼႆႉၵေႃႈ မၼ်းမီးၸွတ်ႇမီးၸေးၼႃႇ ၼႆၼၼ်ႉၶႃႈၼႃႇ။ မႂ်ႇသုင်ၶႃႈ။ ၵွပ်ႈၼၼ်လႄႈ ၽူႈႁူႉၶဝ်တႄႉၵေႃႈ ပၼ်တၢင်းၶႆႈၸႂ်ဝႃႈ ႁဵတ်းလီလၢတ်ႈလီဝူၼ်ႉလီ ၼင်ႇႁိုဝ်တေဢမ်ႇမီးဝူတ်ႈၵၢမ်ႇတိတ်းၸပ်းတူဝ် ႁဵတ်းၼႆၶႃႈဝႃႈ။ ဝူတ်ႈၵၢမ်ႇၼႆႉ မၼ်းလီၵူဝ်ၼႃႇ မၢင်ပွၵ်ႈၼႆႉ ႁဵတ်းၼႆဝႃႈၼေႃႈ။ ပိူၼ်ႈပၼ်တၢင်းႁၼ်ထိုင် ၶွမ်းမႅၼ်ႉတင်းၼမ်။ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၵေႃႈ တႅမ်ႈမႃးလႆႈၶႃႈၼေႃႈ။ မႂ်ႇသုင်ၶႃႈ။